တြႃးမၼ်း ဢႃႇႁႃႇရမၼ်း ၵွပ်ႈပိူဝ်ႈၼီႇဝရၼတြႃးၼႆ မိူဝ်ႈၵႆႈၵၢင်ၼႂ် ၸဝ်ႈၵေႃႈလႆႈသပ်းလႅင်းၼႄတြႃးဝႆႉၽွင်ႈ။ ၵွပ်ႈၼႆ ႁဝ်းလူဝ်ႇမေႃပွႆႇဝၢင်း ဢထိၵပိူင်လူင် ႁႂ်ႈၵၢၼ်တြႃး ႁၼ်ဢၼ်လႂ်ႁႂ်ႈယၵ်ႉ မၵ်ႉဢၼ်လႂ်ႁႂ်ႈဢဝ် ၽႃႇပႅတ်ႈၶဝ်လူမ်းလူမ်း တီႈၼႂ်းတူဝ်ၼႂ်းၸႂ် ၸိၵ်းႁူဝ်တေႃႇပၢႆတိၼ် တီႈလႂ်ၵေႃႈ ၵႆႉပေႃႇသေပိူၼ်ႈ ဢၼ်မၼ်းၼိုင်ယုၵ်ႉယုၵ်ႉယၵ်ႉယၵ်ႉ မၼ်းသၼ်ႇယွပ်ႈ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  မၼ်းတူင်ႉမၼ်းၼိုင် မၼ်းၸဵပ်းမၼ်းသႅပ်ႇ မၼ်းလိူတ်ႇဝိုဝ်ႉဝိုဝ်ႉဝႃႈဝႃႈ တီႈၼၼ်ႈၵေႃႈ ၵႆႉပေႃႇသေပိူၼ်ႈ။ ႁဝ်းသတိၺၢၼ်ႇပိၺ်ႇၺႃႇၵေႃႈ တူၺ်းတီႈၼၼ်ႈ ႁၼ်ဢၼ်လႂ်ႁႂ်ႈယၵ်ႉ ႁၼ်ဢၼ်လႂ်ဢၼ်တၢင်း ၵေႃႈယၵ်ႉဢၼ်ၼၼ်ႉဢၼ်တၢင်း။ ၵႆႉပေႃးတူၺ်းၵႂႃႇ တူၺ်းၵႂႃႇ တူၺ်းၵႂႃႇ ၸိၵ်းႁူဝ်တေႃႇပၢႆတိၼ် ပၢႆတိၼ်တေႃႇၸိၵ်းႁူဝ် ဢလူဝ်း မၼ်းၼမ်ၼႃႇ ပဵၼ်လူႉ ဢၼ်လႂ်ၸႅင်ႈလႅင်းလီ တေပဵၼ်လၵ်းလႆႈ မၵ်ႉဢၼ်လႂ်ႁႂ်ႈဢဝ်ၼႆႉ ႁၼ်ဢၼ်လႂ်ႁႂ်ႈယၵ်ႉ မၵ်ႉဢၼ်လႂ်ႁႂ်ႈဢဝ် ဢဝ်ၼၼ်ႉပဵၼ်လၵ်းၵမ်းၼႆႉ။ တင်းဢဝ်လူမ်းၶဝ်ႈလူမ်းဢွၵ်ႇ တႅမ်ႈတင်းတီႈၵဝ်ႉတြႃးၼႆၵမ်းၼႆႉ တူၺ်းသွတ်ႇၵွင်ႉၸွမ်းၵၼ်ၵႂႃႇ မၢင်ၵမ်းၸိၵ်းႁူဝ်တေႃႇပၢႆတိၼ် ပၢႆတိၼ်တေႃႇၸိၵ်းႁူဝ် တီႈလႂ်ပေႃႇမႃးၵေႃႈ ၵႂႃႇတူၺ်းၸွမ်း တီႈလႂ်ပေႃႇမႃးၵေႃႈ ၵႂႃႇတူၺ်းၸွမ်း ႁူႉၸွမ်း လွင်ႈမၼ်းမီးၼႂ်းတူဝ်ၼႂ်းၸႂ်ႁဝ်းၼႆႉ ဢီႈသင်ပေႃႇမႃးၼႆၵေႃႈ မီးသၽေႃးပဵၼ်တင်းလူႉဝႆႉ။ မၼ်းၶူမ်းမၼ်းၶၢႆး ပေႃႇမႃးၵေႃႈ ပဵၼ်ၼႆလူႉ၊ မၼ်းတူင်ႉမၼ်းၼိုင် ပေႃႇမႃးၵေႃႈ ပဵၼ်ၼႆလူႉ၊ မၼ်းၸဵပ်းမၼ်းသႅပ်ႇ ပေႃႇမႃးၵေႃႈ ပဵၼ်ၼႆလူႉ။ ၼႂ်းတူဝ်မၼ်းမီးဢီႈသင် မၼ်းၵေႃႈမွၵ်ႇၸိူင်ႉၼၼ်ၼႃႇ။ ႁဝ်းသမ်ႉၵႂႃႇၶႂ်ႈဢီႈသင်မၼ်း၊ ႁဝ်းသမ်ႉၵႂႃႇၶႂ်ႈႁႃဢီႈသင်မၼ်း။ ဢၼ်ႁဝ်းႁႃၼႆႉ ႁဝ်းႁႃ မၵ်ႉၵႂႃႇႁႃ မၢင်မဵဝ်း ဢၼ်မီးသမ်ႉၵႂႃႇႁႃ မၼ်းႁိုဝ်ၵႂႃႇႁၼ်။ ၵွပ်ႈပိူဝ်ႈဢဝိၸ်ႉၸႃႇသုမ်ႇၵုမ်ႇငမ်းတၼ်ႁႅင်းလႄႈ တၼ်ႁႃသမ်ႉႁႅင်းလႄႈ ဢၼ်မီးသမ်ႉၵႂႃႇႁႃ။ ၼင်ႈၽႃႇဝၼႃႇယူႇၵေႃႈ ၵေႃႈမႃးၵႂႃႇႁႃ ၼမ်ႉမိတ်ႈမဵဝ်းၼၼ်ႉ ၶႂ်ႈမဵဝ်းၼၼ်ႉ ၶႂ်ႈတူၺ်းမဵဝ်းၼၼ်ႉဝႃႈ ၶႂ်ႈတူၺ်းမဵဝ်းၼႆႉဝႃႈ မၼ်းဢွၵ်ႇသဵၼ်ႈတၢင်းသၢႆတၢင်းၵႂႃႇ။ ဢၼ်ၼၼ်ႉ ၵွပ်ႈပိူဝ်ႈဢဝိၸ်ႉၸႃႇ ၵွပ်ႈပိူဝ်ႈဢမ်ႇႁူႉၸၵ်းတြႃးၸႅတ်ႈတြႃးၼႃႇ။ ပေႃးႁဝ်းမီးၸႂ်သတ်ႉထႃႇ ၽုၺ်ႇႁူဝ်ၸႂ်သေလႄႈ ယွမ်းႁပ်ႉ ဢၼ်လီဢၼ်မျၢတ်ႈပေႃးၼႆ တြႃးၼႂ်းတူဝ်မီးဢီႈသင်ၼႆၵေႃႈ မၼ်းပေႃႇမႃး ပေႃႇမႃး။ ႁဝ်းလူဝ်ႇသတိၺၢၼ်ႇပိၺ်ႇၺႃႇ ႁူႉၸွမ်းမၼ်းၵူၺ်းဢႃႈ။ မၼ်းလူဝ်ႇႁူႉလုၵ်ႈလဵဝ်ၵူၺ်းဢႃႈ ယႃႇပေၵႂႃႇဝႃႈၸွမ်းဢီႈသင်မၼ်း။ ၵႃႇယႃႇၼုပတ်ႉသၼႃႇသတိပထၢၼ်ႇ၊ ဝေႇတၼႃႇၼုပတ်ႉသၼႃႇသတိပထၢၼ်ႇ၊ ၸိတ်ႉတႃႇၼုပတ်ႉသၼႃႇသတိပထၢၼ်ႇ၊ ထမ်ႇမႃႇၼုပတ်ႉသၼႃႇသတိပထၢၼ်ႇ ဢၼ်ဝႃႈ တီႈၼႂ်းသတိပထၢၼ်ႇသီႇပိူင်ၼၼ်ႉ ႁဝ်းလူဝ်ႇတူၺ်းၸွမ်းမၼ်းၼႃႇ၊ ႁဝ်းလူဝ်ႇတူၺ်းၸွမ်းမၼ်းတိၵ်းတိၵ်းဝႆႉ၊ တူၺ်းၸွမ်းတူဝ် တူၺ်းၸွမ်းတူဝ် ၵူႈပွၵ်ႈပွၵ်ႈ ၵူႈၵမ်းၵမ်း၊ တူၺ်းၸွမ်းဝေႇတၼႃႇ ၵူႈပွၵ်ႈပွၵ်ႈ ၵူႈၵမ်းၵမ်း၊ တူၺ်းၸွမ်းၸႂ် ၵူႈပွၵ်ႈပွၵ်ႈ ၵူႈၵမ်းၵမ်း၊ တူၺ်းၸွမ်းထမ်ႇမႃႇ သၽႃႇဝသၽေႃးတြႃး ၵူႈပွၵ်ႈပွၵ်ႈ ၵူႈၵမ်းၵမ်း။ ဢၼ်ၼႆႉ လွင်ႈႁဝ်းၽႄႈတိူၼ်း သတိပထၢၼ်ႇ တြႃးဢၼ်ဝႃႈၼႆႉ ပဵၼ်ဢၼ်လႂ်၊ ဢၼ်မၼ်းၽုတ်းပေႃႇမႃး ၽုတ်းပေႃႇမႃး ပဵၼ်ၼႆလူႉ တူၺ်းလွၵ်းမၢင်ၵမ်း မၼ်းလိူတ်ႇဝိုဝ်ႉဝိုဝ်ႉဝႃႉဝႃႉ ပေႃႇမႃးၵေႃႈ ပဵၼ်ၼႆလူႉ၊ မၼ်းၶူမ်းမၼ်းၶၢႆး ပေႃႇမႃးၵေႃႈ ပဵၼ်ၼႆလူႉ၊ မၼ်းတူင်ႉမၼ်းၼိုင် ပေႃႇမႃးၵေႃႈ ပဵၼ်ၼႆလူႉ၊ မၼ်းၸဵပ်းမၼ်းသႅပ်ႇ ပေႃႇမႃးၵေႃႈ ပဵၼ်ၼႆလူႉ။ ၵွပ်ႈပိူဝ်ႈမၼ်းမီးၸိူင်ႉၼႆၵူၺ်း မၼ်းၵေႃႈၼႄၸိူင်ႉၼႆ။ ႁဝ်းလူဝ်ႇတူၺ်းၸွမ်းၸိူင်ႉၼႆၵူၺ်းၼႆ။ ႁဝ်းလူဝ်ႇတူၺ်းၸွမ်းၸိူင်ႉ ႁဝ်းလူဝ်ႇတူၺ်းၸွမ်းလွင်ႈမၼ်းမီး။ တီႈၼႂ်းၵုင်ႇတြႃး ၽြႃးပဵၼ်ၸဝ်ႈၼႆႉ တေႁေႃးဝႃႈ ဢေႇႁိပတ်ႉသိၵေႃး ဢၼ်ဝႃႈ ဢေႇႁိပတ်ႉသ ဢိၵ ပေႃးမႅင်ႇၽႄမႃးလႄႈ မႃးတူၺ်းလႄႈ တြႃးၼႆႉ မၼ်းမီးသၽေႃးပဵၼ်ၸိူင်ႉႁိုဝ်ၼႆၵေႃႈ မၼ်းၽိတ်းႁႃၺၢၼ်ႇႁဝ်းယူႇ ႁွင်ႉႁႃၺၢၼ်ႇႁဝ်းယူႇ။ ၵွပ်ႈၼႆ ႁဝ်းလူဝ်ႇဢဝ်သတိၺၢၼ်ႇပိၺ်ႇၺႃႇႁဝ်းၼႆႉ တူၺ်းၸွမ်းမၼ်းၵႂႃႇၵူၺ်း။ တြႃးၵၢၵ်ႇသေႃးၶမ်းၵေႃႈ လႆႈသပ်းလႅင်းၼႄၵႂႃႇႁဝ်းယဝ်ႉ။ တြႃးၵၢၵ်ႇသေႃးၶမ်း တီႈလႂ်မၼ်းၵႆႉၵႆႉပေႃႇသေပိူၼ်ႈၼၼ်ႉ ဢဝ်သတိၺၢၼ်ႇပိၺ်ႇၺႃႇႁဝ်းၵႂႃႇတူၺ်းၸွမ်းတီႈၼၼ်ႈၼႆၵေႃႈ ဢၼ်လႂ်ပေႃႇမႃးၵေႃႈ ပဵၼ်ၼႆလူႉ၊ မၢင်ၵမ်း ၸႂ်လီပေႃႇမႃးၵေႃႈ ပဵၼ်ၼႆလူႉ၊ ၸႂ်ႁၢႆႉပေႃႇမႃးၵေႃႈ ပဵၼ်ၼႆလူႉ။ ႁဝ်းႁူႉၸွမ်း ႁူႉၸွမ်း ႁူႉၸွမ်းၵႂႃႇတိၵ်းတိၵ်း ပေႃးၼႆ ၵမ်းႁဝ်းလူဝ်ႇၽိုၵ်းဝႆႉဝၢင်းၸႂ် ႁႂ်ႈမၼ်းပဵၼ်ဢုပဵၵ်ႉၶႃႇ၊ ဝၢင်းၸႂ်ပဵၼ်ဢုပဵၵ်ႉၶႃႇ။ ဢီႈသင်ပေႃႇမႃးၵေႃႈ မီးပဵၼ်တင်းလူႉၵူၺ်း၊ ပွႆႇဝၢင်း ၽႃႇၵၢင်ဝၢင်းၶိုၼ်ႈ၊ ဢမ်ႇယိၼ်းလီ ၼႂ်းဢႃႇယုင်ႇ၊ ဢမ်ႇယိၼ်းႁၢႆႉ တီႈၼႂ်းၸႂ်ဢမ်ႇလီ၊ ဢမ်ႇယိၼ်းလီ မိူဝ်ႈယၢမ်းဢႃႇယုင်ႇသၽေႃးတြႃး ဢၼ်မဵဝ်းလႂ်သေမႃး ပေႃႇမႃးၵေႃႈ ဢမ်ႇၵႂႃႇယိၼ်းလီၸွမ်းမၼ်း၊ မိူဝ်ႈယၢမ်းဢႃႇယုင်ႇဢၼ်ဢမ်ႇလီပေႃႇမႃးၼႆၵေႃႈ ဢမ်ႇၵႂႃႇယိၼ်းႁၢႆႉၸွမ်းမၼ်း။ ၽိုၵ်းၸႂ်ႁဝ်းဝႆႉ ႁႂ်ႈမၼ်းပဵၼ်ဢုပဵၵ်ႉၶႃႇလႆႈ။ ပေႃးၽိုၵ်းၸႂ်ဝႆႉပဵၼ်ဢုပဵၵ်ႉၶႃႇလႆႈ ပေႃးၼႆ ၵမ်းၼၼ်ႉ ၺၢၼ်ႇႁဝ်းမၼ်းၵေႃႈ ၵီႈမႃးတိၵ်းတိၵ်း။ ၺၢၼ်ႇဢၼ်ႁဝ်းၵီႈၼၼ်ႉၼႃႇ ပဵၼ်ဢၼ်လႂ်။ ၺၢၼ်ႇဢၼ်ႁဝ်းၵီႈၶိုၼ်ႈမႃးတိၵ်းတိၵ်း ဢၼ်ဝႃႈၼၼ်ႉ ဢွၼ်တၢင်းၼၼ်ႉ ႁဝ်းပႆႇဝႃႈႁူႉၸၵ်းပဵၼ်ယူႇ ၶူမ်းၶူမ်းၵၢႆးၵၢႆး ၸိူဝ်းၼႆႉပဵၼ်တြႃးဢေႃႈ ၼႆ ႁဝ်းပႆႇႁူႉၸၵ်းမၼ်း။ မၼ်းတူင်ႉမၼ်းၼုင်ႈ ၸိူဝ်းၼႆႉပဵၼ်တြႃးဢေႃႈ ၼႆ ၵႃႈၽဝ်ပူၼ်ႉလိုၼ်းၽၢႆႇလင် ႁဝ်းဢမ်ႇႁူႉၸၵ်းမၼ်း။ ၵမ်းၼႆႉ မိူဝ်ႈႁဝ်းႁူႉၸၵ်းမၼ်းယဝ်ႉၼႆ ၵမ်းၼႆႉ ႁဝ်းၽႄႈတိူမ်းၺၢၼ်ႇႁဝ်းမၼ်း ၼမ်မႃးတိၵ်းတိၵ်း။ မိူဝ်ႈႁူဝ်ပိုင်းဢွၼ်တၢင်းမၼ်းတႄႉ တေႃႈတႄႉ မီးယူႇတီႈမၼ်းၵႅမ်ႈႁဝ်းၽၢႆႇၶႂႃ မၼ်းသၼ်ႇယွပ်ႈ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  တေႃႇမႃး တေႃႇမႃး ၵမ်းၼႆႉ ၺၢၼ်ႇႁဝ်းမၼ်းၵေႃႈ ႁၼ်ၵႂၢင်ႈမႃးထႅင်ႈတိၵ်းတိၵ်း ႁၼ်ပဵၼ်လူႉၼမ်မႃးတိၵ်းတိၵ်း ၸိၵ်းႁူဝ် တီႈတၢင်းၼႃႈၽၢၵ်ႇႁဝ်းၵေႃႈ ႁၼ်ၼမ်မႃး။ ၵမ်းၼႆႉ မၢင်ပွၵ်ႈမႃးတီႈႁူဝ်မၢၵ်ႇႁဝ်း မၢင်ပွၵ်ႈမႃးတီႈၼႃႈဢူၵ်းႁဝ်း ၸိူဝ်းၼႆႉ မၼ်းၵေႃႈႁၼ်ၸွတ်ႇမႃး ၸွတ်ႇမႃး ၼမ်မႃးတိၵ်းတိၵ်း ၸိၵ်းႁူဝ်တေႃႇပၢႆတိၼ်ၵေႃႈ ႁၼ်ပဵၼ်လူႉၼမ်မႃးတိၵ်းတိၵ်း။ ဢၼ်ၼၼ်ႉၼႃႇ ႁွင်ႉၸိုဝ်ႈဝႃႈ ၺၢၼ်ႇပၺ်ႇၺႃႇ မၼ်းၵၢဝ်ႈၼႃႈ ၼမ်တွၼ်းမႃးတိၵ်းတိၵ်း။ ႁဝ်းလူဝ်ႇသိုပ်ႇတူၺ်းတြႃးၵႂႃႇတိၵ်းတိၵ်း ႁၼ်ဢၼ်လႂ်ႁႂ်ႈယၵ်ႉ မၵ်းဢၼ်လႂ်ႁႂ်ႈဢဝ် ၽႃႈပႅတ်ႈၶဝ်လုမ်းလုမ်း။ ၺၢၼ်ႇၼၼ်ႉ ႁၼ်ၶၼ်ႇထႃႇပဵၼ်လူႉ ဢၼ်ၼႆႉယဝ်ႉ ႁွင်ႉၸိုဝ်ႈဝႃႈ ဝိပသ်သၼႃႇၺၢၼ်ႇ။ ႁဝ်းလူဝ်ႇတူၺ်းၸွမ်းတူဝ် ၵူႈပွၵ်ႈပွၵ်ႈ ၵူႈၵမ်းၵမ်း၊ တူၺ်းၸွမ်းဝေႇတၼႃႇ ၵူႈပွၵ်ႈပွၵ်ႈ ၵူႈၵမ်းၵမ်း၊ တူၺ်းၸွမ်းၸႂ် ၵူႈပွၵ်ႈပွၵ်ႈ ၵူႈၵမ်းၵမ်း၊ တူၺ်းၸွမ်းသၽႃႇဝ သၽေႃးတြႃး ဢၼ်မၼ်းပေႃႇမႃး ပဵၼ်ႁႂ်ႈလူႉ ၵူႈပွၵ်ႈပွၵ်ႈ ၵူႈၵမ်းၵမ်း။ ၺၢၼ်ႇၼၼ်ႉ ႁၼ်ၶၼ်ႇထႃႇပဵၼ်လူႉ ဢၼ်ၼႆႉယဝ်ႉ ႁွင်ႉၸိုဝ်ႈဝႃႈ ဝိပသ်သၼႃႇၺၢၼ်ႇ။ ဢွၼ်သိုပ်ႇတူၺ်းတြႃး ၼႂ်းတူဝ်ၼႂ်းၸႂ်ၸဝ်ႈၵဝ်ႇၽႂ်မၼ်းၵႂႃႇလႄႈ ၺၢၼ်ႇၼႆႉ ပေႃးမၼ်းၵႄႇၶိုၼ်ႈမႃးတိၵ်းတိၵ်း ပေႃးၼႆ မၼ်းတေဢိမ်ႇဢိူဝ်ႇမိူဝ်ႇသၢင်ႈၸၢင်ႇၸႂ် တူဝ်ၸႂ်ၼႆႉ ပေႃႇမႃး။ ၺၢၼ်ႇၼၼ်ႉ ႁၼ်ၶၼ်ႇထႃႇပဵၼ်လူႉ ဢိမ်ႇဢိူဝ်ႇမိူဝ်ႇသၢင်ႈၸၢင်ႇၸႂ် ၶၼ်ႇထႃႇပဵၼ်လူႉၼၼ်ႉ ႁွင်ႉၸိုဝ်ႈဝႃႈ ၼိပ်ႉပိၼ်ႇတၺၢၼ်ႇဝႃႈ။ ပေႃးဝႃႈ ဢဝ်ၼႂ်းၺၢၼ်ႇ 16 လၢတ်ႈဝႃႈ ပေႃးၼႆ မၼ်းပဵၼ်ၺၢၼ်ႇမၢႆ 8 ဢႃႈ။ ၺၢၼ်ႇႁၼ်ၶၼ်ႇထႃႇပဵၼ်လူႉ မၢႆ 4၊ ၺၢၼ်ႇၼၼ်ႉ ဢိမ်ႇဢိူဝ်ႇမိူဝ်ႇၸၢင်ႇၸၢင်ႇၸႂ် ၶၼ်ႇထႃႇ သမ်ႉပဵၼ်မၢႆ 8။ သမ်ႉသိုပ်ႇတူၺ်း ၶၼ်ႇထႃႇပဵၼ်လူႉၵႂႃႇတိၵ်းတိၵ်း ဢမ်ႇၵမ်းၵေႃႈၵမ်း မၼ်းတေႁၼ်ၶၼ်ႇထႃႇပဵၼ်လူႉသုတ်းယူႇ။ မိူဝ်ႈယၢမ်းႁၼ်ၶၼ်ႇထႃႇပဵၼ်လူႉသုတ်းၼၼ်ႉ သမ်ႉပဵၼ်လေႃးၵုတ်ႉတရႃႇမၵ်ႉၺၢၼ်ႇ။ လေႃးၵုတ်ႉတရႃႇၺၢၼ်ႇၼၼ်ႉ ဢၼ်မၼ်းပူၼ်ႉဢွၵ်ႇလေႃးၵၵၢင် ပဵၼ်မၢႆ 14 15။ ၺၢၼ်ႇမၢႆ 14 ၼၼ်ႉ ပဵၼ်မၵ်ႉ၊ 15 ၼၼ်ႉ ပဵၼ်ၽူဝ်ႇ၊ 16 ၼၼ်ႉ သမ်ႉပဵၼ်ပတ်ႉၸဝၵ်ႉၶၼႃႇၺၢၼ်ႇ။ ဢၼ်ဝႃႈ ၺၢၼ်ႇ 16 ၺၢၼ်ႇ 16 ဢၼ်ဝႃႈၼၼ်ႉ ပွင်ႇဝႃႈဢီႈသင်၊ ၺၢၼ်ႇၶပ်ႉၶပ်ႉတၢမ်းတၢမ်း ၶိုၼ်ႈၵႂႃႇၼၼ်ႉၼႃႇ ၺၢၼ်ႇသိၼ်။ ၵေႃႈႁွင်ႉဝႃႈ ၺၢၼ်ႇသိၼ် ၺၢၼ်ႇသိၼ် ၵႂႃႇဝႃႈၸွမ်းမႃးၼႃႇ။ ၵႂၢမ်းတႆးပွင်ႇ ၺၢၼ်ႇၶပ်ႉတၢမ်းၼႆႉ ႁဝ်းၼႆႉ တိတ်းၶေႃႈၵႂၢမ်းၽၢႆႇမၢၼ်ႈမႃးႁိုင်သေလႄႈ ႁဝ်းလၢတ်ႈၵႂၢမ်းၸွမ်းၵႂၢမ်းမၢၼ်ႈၼႃႇ ၺၢၼ်ႇသိၼ် ၼႆႉထွမ်ႇၺၢၼ်ႇသိၼ် ၼႆႉထွမ်ႇၺၢၼ်ႇသိၼ်။ ၵွပ်ႈၼႆ ႁဝ်းႁဵတ်းၵၢၼ်တြႃး ဢၼ်ဝႃႈၼႆႉ ၼိုင်ႈ တူၺ်းႁၼ်ၶၼ်ႇထႃႇပဵၼ်လူႉ၊ သွင် ႁၼ်ၶၼ်ႇထႃႇပဵၼ်လူႉပေႃးၸၢင်ႈ၊ သၢမ် ႁၼ်ၶၼ်ႇထႃႇပဵၼ်လူႉပေႃးသုတ်း ၸင်ႇတေယဝ်ႉတူဝ်ႈ။ ဢွၼ်သိုပ်ႇတူၺ်းတြႃး ၼႂ်းတူဝ်ၼႂ်းၸႂ်ၸဝ်ႈၵဝ်ႇၽႂ်မၼ်းၵႂႃႇလႄႈ တြႃးတေၶပ်ႉၶိုင်ပၼ်ယူႇ၊ တြႃးတေၶပ်ႉၶိုင်ပၼ် တြႃးတေၶပ်ႉၶိုင်ပၼ်။